မိူဝ်ႈၼႆႉ ၶႃႈႁဝ်း In Love Tai Channel ၼႆႉ တေယွၼ်းဢဝ်ၶၢဝ်ႇငၢဝ်းမႃးတၢင်ႇၼႄ ဢုပ်ႇလၢတ်ႈ ႁႂ်ႈပီႈၼွင်ႉၶဝ် ႁူႉတူဝ်ႈတၼ်းၶၢဝ်ႇလိူတ်ႈမႆႈၼႃႇ ၼႂ်းမိူင်းႁူမ်ႈတုမ် ၼႂ်းမိူင်းမၢၼ်ႈ ယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 3 လိူၼ် 12 ပီ 2022 ၸမ်တေသဵင်ႈလိူၼ်ယဝ်ႉၼႆၶႃႈ။ ႁႃႈလၢႆး ဢၼ်ၶႃႈႁဝ်းတေဢဝ်မႃးတၢင်ႇၼႄၼႃႇ ၵေႃႈဝႃႈၵၼ် ၵဵဝ်ႇလူၺ်ႈလွင်ႈၵၢၼ်ယူႇလႆႈလူမ်ၸႂ်ၼႃႇ ၶႃႈႁဝ်းတေဢဝ်မႃးတၢင်ႇၼႄၼႃႇ မီးသင်ၼႆၶႃႈ။ ၵွပ်ႈၵၢၼ်သုၵ်ႉယုင်ႈ ၵၢၼ်သိမ်းဢႃႇၼႃႇၼႃႇ ႁဵတ်းႁႂ်ႈမႃးႁွတ်ႈထိုင်ၶေႃႈထူၼ်ႈၼိုင်ႈၼႆႉၼႆၶႃႈၼေႃႈ။ လွင်ႈၵၢၼ်ဢမ်ႇမီးၾႆးၾႃႉတိုဝ်းၼႃႇ ပေႃးယူႇဝႆႉတီႈမိူင်းလႂ်သေ ဢမ်ႇဝႃႈပေႃးယုပ်ႈယွမ်းလွင်ႈၵၢၼ်ၾႆးၾႃႉၼႆႉ မၼ်းတေပဵၼ်ၵၢၼ်ၶိုၵ်ႉယွမ်း ဢမ်ႇၶိုၼ်ႈယႂ်ႇတူဝ်ႈတၼ်းပိူၼ်ႈၼႆၶႃႈ။ ၵွပ်ႈဝႃႈ ယၢမ်းမိူဝ်ႈလဵဝ် ၼႂ်းမိူင်းႁူမ်ႈတုမ်ၼႆႉၼႆၶႃႈ ၵၢၼ်မီးၾႆးၾႃႉတိုဝ်း ဝၼ်းၼိုင်ႈၼႆႉ တေမီးမွၵ်ႈ 2 ၼႃႇရီႇၵူၺ်းၶႃႈၼႃႇ။ လိူဝ်သေၼၼ်ႉ ပေႃးၵၢင်ၶမ်ႈသမ်ႉမႃး ပဵၼ်ဢၼ်လီဢၼ်ငၢမ်းၼႆႉ ဢၼ်ၼႆႉၵေႃႈ ပဵၼ်လွင်ႈယုပ်ႈယွမ်း ႁဵတ်းႁႂ်ႈလွင်ႈၵၢၼ်ၵႃႉၵၢၼ်ၶၢႆ ၽူႈမႃးလူင်းတိုၼ်းလၢင်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ဢမ်ႇယူႇလႆႈၼႃႇ။ ႁဵတ်းၼၼ်လႄႈ လႆႈပၢႆႈၶၢႆႉဢွၵ်ႇၼႆၶႃႈၼႃႇ။ ယဝ်ႉသေဢမ်ႇၵႃးၼႆႉ ႁဵတ်းႁႂ်ႈၵူၼ်းဢၼ်ၸိူဝ်းမႃးပဵၼ်လုၵ်ႈၸၢင်ႈ ဢၼ်မီးၼႃႈၵၢၼ် ဢၼ်လႆႈယူႇၸွမ်းၵုမ်ႇပၼီႇ ၵူႈၸိူဝ်ႉၵူႈလွင်ႈၼၼ်ႉၼႆႉၵေႃႈ ဢမ်ႇမီးၼႃႈၵၢၼ်။ ၵွပ်ႈၼၼ်လႄႈ ၵူၼ်းၽူႈမႃးလူင်းတိုၼ်းလၢင်း ၼႂ်းမိူင်းႁူမ်ႈတုမ်ၼႆႉ လႆႈၶၢႆႉပၢႆႈယဝ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် လႆႈႁူႉႁၼ်ထိုင်သေၵမ်းၼႆၶႃႈ။ လိူဝ်သေၼၼ်ႉယဝ်ႉ ဢမ်ႇၵႃးၼႆၶႃႈၼႃႇ ဢၼ်ထူၼ်ႈၼိုင်ႈ လိူတ်ႈမႆႈ လွင်ႈၵၢၼ်ဢမ်ႇမီးၾႆးၾႃႉတိုဝ်းၸႂ်ႉ ၵူၼ်းႁဵတ်းၼႃႈၵၢၼ်ၵေႃႇသၢင်ႈ ၵၢၼ်ၵႃႉၵၢၼ်ၶၢႆၵူႈလွင်ႈၼႆႉ မၼ်းတေယူႇယၢပ်ႇ ဢမ်ႇယူႇလႆႈၵိၼ်လူမ်။ ယဝ်ႉၵေႃႈ မႃးႁွတ်ႈၶေႃႈထူၼ်ႈသွင်ၼႆၶႃႈၼႃႇ ႁဵတ်းႁႂ်ႈၵူၼ်း ၸုမ်းဢၼ်ပဵၼ်ၵူၼ်းၼွၵ်ႈမိူင်းၼၼ်ႉသေၼႃႇ ပၢႆႈၶၢႆႉယဝ်ႉၼႆ ၵူၼ်းဢၼ်ယူႇၼႂ်းမိူင်းႁူမ်ႈတုမ်ၵေႃႈ ဢမ်ႇမီးၼႃႈၵၢၼ် ဢမ်ႇမီးလၢႆးလႆႈၼႆၵေႃႈ ပဵၼ်ၵၢၼ်ဢၼ်လႆႈၶၢႆႉပၢႆႈၼႃႇ။ ၶၢႆႉပၢႆႈၵႂႃႇယူႇတီႈလႂ်ၼႆၶႃႈၼႃႇ ၶၢႆႉပၢႆႈၵႂႃႇႁႃႁဵတ်းၼႃႈၵၢၼ် ႁႃငိုၼ်းႁႃၶမ်း ၵေႃႈဝႃႈယူႇၼႂ်းမိူင်း ယူႇၼႂ်းဝၢၼ်ႈတူဝ်ၸဝ်ႈၵဝ်ႇၵေႃႈ ဢမ်ႇမီးလၢႆးလႆႈ ဢမ်ႇမီးၼႃႈၵၢၼ်ၼႆ မၼ်းယူႇတုၵ်ႉယူႇယၢပ်ႇဢူတ်းၵၼ်ႈၼႃႇ ၵေႃႈလႆႈၶၢႆႉပၢႆႈဢွၵ်ႇၵႂႃႇၼႆ။ ၵူၼ်းမီးတၢင်းႁူႉၵေႃႈ ၵႂႃႇမိူင်းဢၼ်ၶိုၼ်ႈယႂ်ႇ ၶိုတ်းၵၢပ်ႈၶိုတ်းပၢၼ် ၸွမ်းၼင်ႇ ၼွၵ်ႈမိူင်းယူးရူပ်ႉႁႃႉ ဢမေႇရိၵႃးႁႃႉ ဢင်းၵိတ်းႁႃႉ ဢမ်ႇၼၼ်ၵေႃႈၼႃႇ ၵႂႃႇတီႈၵျႃႇပၢၼ်ႇၼႃႇ ဢမ်ႇၼၼ်ႁွင်ႉဝႃႈယီႇပုၼ်ႇ။ ၵွပ်ႈၼၼ်လႄႈ ၵၢၼ်လႆႈၶၢႆႉပၢႆႈတူင်ႉၼိုင်ၼႃႇ ႁဵတ်းႁႂ်ႈၼႃႇ ဢၼ်ၼႆႉပဵၼ်ၵၢၼ်လိူတ်ႈမႆႈၼႃႇ ပၢႆးယူႇလီ လွင်ႈႁဵတ်းလွင်ႈသၢင်ႈ ပီႈၼွင်ႉႁဝ်းၶႃႈ ၸႂ်ႈႁႃႉဢမ်ႇၸႂ်ႈၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ်လႆႈၶဝ်ႈမႃးတူၺ်းႁၼ်သေၵေႃႈလီၼႆ ၶႅၼ်းတေႃႈ ၶွမ်းမႅၼ်ႉလၢတ်ႈတူၺ်းလူး ၸႂ်ႈတႄႉယူႇႁႃႉ ဢၼ်ၶႃႈႁဝ်းလၢတ်ႈမႃးသွင်မဵဝ်းၼႆႉၼႆၶႃႈၼႃႇ။ ဢၼ်ထူၼ်ႈသၢမ်မႃးယၢမ်းၼႆႉၼႃႇ လိူဝ်သေ ၵူၼ်းၼႂ်းမိူင်းပၢႆႈၵႂႃႇ ပေႃးပၢႆႈယဝ်ႉၼႆ တေလႆႈၵႂႃႇႁဵတ်းသင်ၶႃႈ တေလႆႈႁဵတ်းၽၢတ်ႉသပွတ်ႉၶႃႈၼေႃႈ။ မိူၼ်တင်း ၵၢၼ်ႁဵတ်းၽၢတ်ႉသပွတ်ႉၼႆႉ မၼ်းပဵၼ် ပုၼ်ႈတႃႇတူဝ်ၸဝ်ႈၵဝ်ႇ တေလႆႈမီးလႆႈဢွၵ်ႇၵႂႃႇၼွၵ်ႈမိူင်းၼၼ်ႉၼႆၶႃႈ။ မိူဝ်ႈတၢင်းမိူဝ်ႈၵၢပ်ႈပၢၼ်ဢွင်ႇသၢၼ်းၶဝ်ပဵၼ် ဢၸူဝ်းယႃႉ ပဵၼ်ၽူႈငမ်းမိူင်း ပဵၼ်ၽူႈဢုပ်ႉပိူင်ႇၼႃႇ ၵၢၼ်ပၢႆးမိူင်းၼႆႉ ႁဵတ်းတီႈလႂ်ၵေႃႈလႆႈ ႁဵတ်းၵဵင်းတုင်ၵေႃႈလႆႈ ႁဵတ်းတႃႈၶီႈလဵၵ်းၵေႃႈလႆႈ ႁဵတ်း မိူၼ်ၸိူင်ႉလႃႈသဵဝ်ႈဢႃႇ ႁဵတ်းတီႈမိူင်းလူင်ၼႃႇ မိူင်းၵိုင် လၢႆးၶႃႈၼႃႇ ၸိူဝ်းၼႆႉၵေႃႈ ႁဵတ်းလႆႈမိူဝ်ႈလဵဝ်။ ၶၼ်မၼ်းမိူဝ်ႈတၢင်းႁဵတ်းၼႆႉ ၵေႃႉၼိုင်ႈတေမွၵ်ႈ 35,000 မိူဝ်ႈလဵဝ်မႃး ၶိုၼ်ႈမႃးသွင်တူပ်းၶႃႈၼႃႇ ပဵၼ် 150,000 ၼႃႇ 150,000 ၶႃႈၼႃႇ ဢမ်ႇၸႂ်ႈ 5,000 ၶႃႈ။ ၵွပ်ႈၼၼ်လႄႈ ၶဝ်မိူဝ်းႁဵတ်းယဝ်ႉၼႆၵေႃႈ ငိုၼ်းၵေႃႈၶိုၼ်ႈၼႃႇ ပေႃးတေပၢႆႈဢွၵ်ႇၼွၵ်ႈမိူင်းၵေႃႈ လူဝ်ႇမီးၶႃႈၼႃႇၼေႃႈ ၶၼ်ႁဵတ်းၵေႃႈၶိုၼ်ႈၼႃႇ ဢၼ်ၼႆႉၵေႃႈ ပဵၼ်တၢင်းတုၵ်ႉၶ တူဝ်ထူပ်း ပုၼ်ႈတႃႇၵူၼ်းဢၼ်ယူႇၼႂ်းမိူင်းႁူမ်ႈတုမ်။ လိူဝ်သေၼၼ်ႉဢမ်ႇၵႃးၼႆၶႃႈၼေႃႈ မႃးထူၼ်ႈသီႇၶႃႈ ထူၼ်ႈသီႇၼႆႉ ပဵၼ်လွင်ႈႁင်ၼႆၶႃႈ ပီႈၼွင်ႉၶႃႈ။ ယၢမ်းမိူဝ်ႈႁဝ်းၶဝ်ႈၵႂႃႇၵပ်းသိုပ်ႇၼႃႈၵၢၼ် ဢမ်ႇဝႃႈတီႈလုမ်းႁႃႉ ဢမ်ႇဝႃႈတီႈၼႃႈၵၢၼ် ဢၼ်မီးၽူႈၶပ်းၶိုင်ၸိူဝ်းၼၼ်ႉၼႃႇ ၶဝ်ၸိူဝ်းဢၼ်ပဵၼ်ၵူၼ်းႁပ်ႉႁွင်း ပုၼ်ႈတႃႇႁဵတ်းၵၢၼ်ႁႂ်ႈၵူၼ်းမိူင်းၼၼ်ႉၼႆႉ ပေႃးဝႃႈႁဝ်းၵႂႃႇၵပ်းသိုပ်ႇႁဵတ်းၽၢတ်ႉသပွတ်ႉဢႃႇ ႁဵတ်းၵူႈလွင်ႈလွင်ႈႁႃႉၼႆ ယၢမ်းၼႆႉ ၵွပ်ႈမိၼ်းဢွင်ႇလၢႆႇၶိုၼ်ႈမႃးပဵၼ်ၽူႈငမ်းမိူင်းသေလႄႈ မၼ်းလႅၵ်ႈလၢႆႈႁူၼ်လင် ပေႃးၵႂႃႇၶိုၼ်း မိူဝ်ႈၵၢပ်ႈပူၼ်ႉမႃးလၢႆသိပ်းပီယဝ်ႉၼႆႉ မိူၼ်ၸိူင်ႉၼၼ်ၵမ်းလဵဝ်ၶႃႈၼႃႇ။ ႁဵတ်းသင်ၵေႃႈတေလႆႈသႂ်ႇသွင်း ႁဵတ်းသင်ၵေႃႈတေလႆႈသႂ်ႇငိုၼ်း ပေႃးဢမ်ႇၸၢႆႇငိုၼ်း ပေႃးဢမ်ႇပၼ်ငိုၼ်းၼႆၵေႃႈ ၵူၼ်းႁဵတ်းၵၢၼ်ၵေႃႈမိူၼ်ဢမ်ႇမေႃႁဵတ်း ႁဵတ်းဢမ်ႇမေႃ ႁဵတ်းဢမ်ႇလႆႈၼႃႇ။ လွင်ႈဢၼ်ႁဝ်းၵႂႃႇတိူင်ႇၶိုၼ်ႈ လွင်ႈဢၼ်ႁဝ်းၵႂႃႇၵပ်းသိုပ်ႇ လွင်ႈၼႃႈၵၢၼ်ႁဝ်း တေႁႂ်ႈၶဝ်ႁဵတ်းပၼ်ႁဝ်းၼႆၵေႃႈ ၶဝ်ဢမ်ႇႁဵတ်းပၼ်ၶႃႈၼႃႇ။ ဢၼ်ၼႆႉမိူဝ်ႈလဵဝ်ပဵၼ်ၸိူင်ႉၼၼ်မႃးတႄႉတႄႉၵမ်းလဵဝ်ၶႃႈၼႃႇ။ ၵွပ်ႈဝႃႈမၼ်းပဵၼ်ၶၢဝ်ႇငၢဝ်း ၶၢဝ်ႇဢၼ်လီႁႂ်ႈပီႈၼွင်ႉႁဝ်းၶဝ်လႆႈႁူႉႁၼ်ထိုင်ၼႃႇ။ ၵွပ်ႈၼၼ်လႄႈ ၵူၼ်းပၢႆႈၶဝ်ႈထိူၼ်ႇၵေႃႈမီး ၵူၼ်းပၢႆႈႁဵတ်းၵၢၼ်ၼွၵ်ႈမိူင်းၵေႃႈမီး ပေႃးဝႃႈတေၵႂႃႇယဝ်ႉ တေမိူဝ်းယဝ်ႉၼႆ သမ်ႉတေလႆႈသႂ်ႇသွင်းသႂ်ႇထူင် ဢဝ်ငိုၼ်းသႂ်ႇ ၸင်ႇတေႁဵတ်းလႆႈ လႅၵ်ႈလၢႆႈလႆႈၼႆၶႃႈ။ ဢၼ်ၼႆႉ ၶေႃႈထူၼ်ႈ 4။ ဢၼ်ထူၼ်ႈ 5 မၼ်းၼႆႉ ပီႈၼွင်ႉၶႃႈႁိုဝ် ထွမ်ႇဝႆႉၶႃႈၼေႃႈ။ ၵႂႃႇတီႈလႂ်မႃးတီႈလႂ်ၼႆႉ မၼ်းၶႂ်ႈသုၵ်ႉသၵ်ႉ မိူၼ်ၵႃႈပူၼ်ႉမႃး ၵႃႈပူၼ်ႉမႃး မိူဝ်ႈၵူၼ်းမိူင်းပဵၼ်ၶုၼ် လႆႈၵႂႃႇလႆႈမႃးလူမ် ၶိုၼ်ႈႁိူဝ်းမိၼ်ၵႂႃႇတီႈလႂ်မႃးၵေႃႈငၢႆႈ ႁဵတ်းၽၢတ်ႉသ်ပွတ်ႉၵေႃႈငၢႆႈၼႃႇ။ ၵၢၼ်မီးၵဵၵ်ႉမီးတၢၼ်ႇၵေႃႈ ပိူၼ်ႈပႂ်ႉ ပေႃးမီးၽေးမီးၶၢဝ်ႇဢၼ်လီမႃး ပိူၼ်ႈယင်တေၸႅတ်ႈ ပိူၼ်ႈယင်တေယွပ်ႉ ပိူၼ်ႈယင်တေလုၵ်ႉၶိုၼ်ႈမႃး။ ဢၼ်ၼၼ်ႉ ဢမ်ႇၸႂ်ႈၶႃႈၼႃႇ။ ယၢမ်းၼႆႉ မိၼ်းဢွင်ႇလၢႆႇ ၶိုၼ်ႈမႃးပဵၼ်ၽူႈငမ်းမိူင်း ၽူႈဢွၼ်ႁူဝ်ၼႃႇ ဢဝ်ဢႃႇၼႃႇသိုၵ်းသေလႄႈ မႃးသိမ်းဢဝ်ၼႆႉ ႁဵတ်းႁႂ်ႈၵၢၼ်ၵႂႃႇဝၢၼ်ႈၼိူဝ်မိူင်းတႂ်ႈ ၶီႇလူတ်ႉၶီႇၵႃး ပဵၼ်ၵၢၼ်မိူၼ်ၸိူင်ႉၼင်ႇ မီးသၢႆးပႃ ႁႄႉယွပ်ႉပႃ လူဝ်ႇသႂ်ႇငိုၼ်း၊ ၵူၼ်းၵႃႉၵုၼ်ႇ ၵူၼ်းၵႃႉတေႃႉၵုၼ်ႇၵေႃႈ လူဝ်ႇသႂ်ႇငိုၼ်း၊ ၵူၼ်းႁေႃၵူၼ်းႁိူၼ်းၵေႃႈ ပေႃးဝႃႈၶဝ်ၸႅတ်ႈလႆႈ ၶဝ်ၶႂ်ႈပေႉၵိၼ်လႆႈၵေႃႈ ၶဝ်ႁဵတ်းလႆႈၼႃႇ။ ၵွပ်ႈၼၼ်လႄႈ ယင်းမီးထႅင်ႈၵႃးယႂ်ႇ ၵႃးလူင် ၵႃးဢၼ်တေႃႉၵူၼ်းၼၼ်ႉၼႆၶႃႈၼႃႇ။ ၶဝ်ဢွၼ်မိူဝ်း ဢွၼ်ၵူၼ်းလုၵ်ႉမိူင်းၼိုင်ႈလႄႈမိူင်းၼိုင်ႈၵႂႃႇ ၸွမ်းၼင်ႇတွင်ႇၸီး မိူင်းၵိုင် လၢႆးၶႃႈၼႃႇ လႃႈသဵဝ်ႈၼႃႇ တွင်ႇၸီးၼႆႉ ၶဝ်ႈၼႂ်းမိူင်းလူင် ၸွမ်းၼင်ႇ တႃႈၵုင်ႈၸိူဝ်းၼႆႉၵေႃႈ ၵဵၵ်ႉတၢၼ်ႇၸိူဝ်းၼႆႉ ဢမ်ႇၸႂ်ႈဝႃႈ မီးဝႆႉတႃႇႁႄႉၵင်ႈ ၵႅတ်ႇၶႄၽေးဢၼ်ဢမ်ႇလီၶႃႈ။ မီးဝႆႉတႃႇႁႃသႂ်ႇတွင်ႉသႂ်ႇသူပ်း ၼႆတေပဵၼ် SSPP ၼႆတေပဵၼ်ပလွင်ႇ ၼႆတေပဵၼ်ပလွင်ႇၶဝ်ၸိူဝ်းၼႆႉၼႃႇ တေပဵၼ်ၸုမ်းဢၼ်ၼိုင်ႈလႄႈၸုမ်းၼိုင်ႈၼႆႉ မီးလၢႆၵဵၵ်ႉလၢႆတၢၼ်ႇဝႆႉၼႆၶႃႈ။ ၵွပ်ႈၼၼ် ယၢမ်းၼႆႉဝႃႈ ၼွင်ႉဢၼ်ၵေႃႉၶိုၼ်ႈမႃး မိူဝ်ႈဝႃးၼႆႉ မၼ်းလၢတ်ႈဝႃႈႁိုဝ် ၶီႇၵႃးမၼ်းၼႆႉ ဢမ်ႇၸႂ်ႈဝႃႈမီးၵဵၵ်ႉတၢၼ်ႇသေလႄႈ တႃႇတေၸွႆႈႁႄႉၵင်ႈၽေးဢမ်ႇလီ တႃႇၵူၼ်းမိူင်းဝႃႈ ပဵၼ်ၵၢၼ်ႁႃၵိၼ်ၸွမ်းၵူၼ်းမိူင်းဝႃႈ။ ၵူၼ်းႁေႃႈၵႃးယႂ်ႇ ၵူၼ်းၵႃးတေႃႉၵူၼ်းၼၼ်ႉၼႆႉ ၶဝ်တေႁူႉလၢႆးမၼ်းၶႃႈၼေႃႈ။ ၶဝ်တေသိုဝ်ႉလဝ်ႈဝႆႉ ၼိုင်ႈထၢပ်ႈ ၼိုင်ႈထၢပ်ႈ ၼိုင်ႈတဝ်ႈယႂ်ႇၼၼ်ႉၼႆၶႃႈၼႃႇ ဢဝ်ဝႆႉ။ ပေႃးဝႃႈႁူႉလၢႆးၶဝ်ၼႆၵေႃႈ ပေႃးၶဝ်မႃးထၢမ်ၽုၺ်ႇမၢၼ်ႇလူင်းၼႆၵေႃႈ ဢဝ်လဝ်ႈထိုမ်ႈပၼ်ၶဝ်ၵေႃႈ ၶဝ်ၽုၺ်ႇမိူဝ်းၼၼ်ႉၵမ်းလဵဝ်ၶႃႈဝႃႈ။ ဢၼ်ၼႆႉၵေႃႈပဵၼ်ၵၢင်ၸႂ် ဢၼ်ၼႆႉၵေႃႈပဵၼ်တၢင်းတုၵ်ႉၶယၢပ်ႇၽိုတ်ႇၼႆလႄႈ ၶႃႈႁဝ်းဢဝ်မႃးတၢင်ႇၼႄ ၼႂ်း YouTube In Love Tai Channel။ ယၢမ်းၼႆႉပဵၼ်ၵၢၼ်ဢပ်ႉတဵတ်ႉၶၢဝ်ႇလိူတ်ႇမႆႈ ၼႂ်းမိူင်းႁူမ်ႈတုမ် ၵၢၼ်ယူႇၵၢၼ်ၵိၼ် ၵၢၼ်ႁဵတ်းၵၢၼ်သၢင်ႈၼႃႇ မၼ်းတုမ်ႉတိူဝ်ႉ တိုဝ်ႉၶိူၵ်ႈသႂ်ႇၼႃႇ လွင်ႈပၢႆးၼႃႈၵၢၼ် လွင်ႈပၢႆးဢၼ်ယူႇလႆႈၼႃႇ။ ႁဵတ်းၼၼ်လႄႈ ၵူၼ်းပဵၼ်ပေႃႈလဵင်ႉသထေး ပိူၼ်ႈၵႂႃႇလူင်းတိုၼ်းလၢင်းၶေႃႈထူၼ်ႈ 1 ပိူၼ်ႈၵေႃႈတေႃႉဢွၵ်ႇပၢႆႈပႅတ်ႈ ၼႂ်းမိူင်းႁူမ်ႈတုမ်ႁဝ်းယဝ်ႉၼႆၶႃႈၼႃႇ။ တၢင်းၵွတ်ႇၽၢၼ်မၼ်းတေၶဝ်ႈႁႃ ထိုမ်ႈႁႃတီႈတဵဝ်းၼႆၶႃႈၼႃႇ။ ဢၼ်ၼႆႉထူၼ်ႈ 1 ၼႃႇ ၵူၼ်းပဵၼ်လုၵ်ႈၼွင်ႉတပႄး ပဵၼ်လုၵ်ႈၸၢင်ႈၵေႃႈ ဢမ်ႇမီးၼႃႈၵၢၼ်ၼႃႇ။ ဢၼ်ထူၼ်ႈ 2 မႃးၵေႃႈ လူဝ်ႇပၢႆႈဢွၵ်ႇၼွၵ်ႈမိူင်းဢႃႉၼႃႇ ပၢႆႈ မိူဝ်ႈလဵဝ် ၵူၼ်းၼႂ်းမိူင်းႁူမ်ႈတုမ် ပၢႆႈဢွၵ်ႇၼွၵ်ႈမိူင်းၼမ်မႃးၼမ်ၶႃႈၼေႃႈ။ ယဝ်ႉၵေႃႈ ဢၼ်ထူၼ်ႈ 3 မၼ်းၼႆႉၼႆၶႃႈၼႃႇ ၵူၼ်းဢၼ်တေလႆႈၵႂႃႇႁဵတ်းၽၢတ်ႉသ်ပွတ်ႉၵေႃႈ ၶိုၼ်ႈမႃးပဵၼ် 150,000 ၼႆၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ၵၢၼ်ၸွႆႈလိူဝ် ၵၢၼ်ႁဵတ်းၼႃႈၵၢၼ်ၶွင်ၽူႈမီးဢႃႇၼႃႇၼႂ်းလုမ်း ဢမ်ႇမိူၼ်ၵဝ်ႇၶႃႈ လူဝ်ႇပၼ်ငိုၼ်းၶႃႈ ပေႃးပၼ်ငိုၼ်းၵေႃႈ ႁဵတ်းပၼ်ၽႂ်းၽႂ်းၼၼ်ႉၼႃႇ။ ယဝ်ႉၵေႃႈ ဢၼ်ထူၼ်ႈ 5 ၵဵၵ်ႉတၢၼ်ႇၵေႃႈ မီးၼမ်မႃးလိူဝ်ၵဝ်ႇၼႆၶႃႈၼႃႇ။ ႁၼ်ထိုင်ၸိူင်ႉႁိုဝ် ၶႅမ်ႉလႅပ်ႈၸိူင်ႉႁိုဝ် ၶႃႈႁဝ်းဢဝ်မႃးတၢင်ႇၼႄမိူဝ်ႈၼႆႉ ယွၼ်းႁႂ်ႈတႆးၵေႃႉတႆးသေႈၶဝ် ႁႂ်ႈယူႇလီၵတ်းယဵၼ် ႁႂ်ႈလွတ်ႈၽေးၵူႈၸိူဝ်ႉၵူႈလွင်ႈၼႃႇ။ ပၼ်ဢဵၼ်ပၼ်ႁႅင်းၶဝ် ၼႂ်းၶွင်ႇ In Love Tai Channel သျႄးဢွၵ်ႇပၼ် ဢၼ်ၼႆႉဢဝ်မႃးတၢင်ႇၼႄ ဢပ်ႉတဵတ်ႉၼႃႇ ဝၼ်းထီႉ 3 လိူၼ် 12 ပီ 2022 ယွၼ်းမႂ်ႇသုင်။